ၶိူင်ႈလၢၵ်ႈၼၢၵ်ႈ ၼိဝ်းၶလီးယႃးမၼ်းၼၼ်ႉ ဢမေႇရိၵၢၼ်ႇၵေႃႈ တေပိုတ်ႇၾႆးၶဵဝ်မၼ်း တၢင်းတီႈၼႆႈၼႃႇ။ ပွင်ႇဝႃႈ ႁႂ်ႈတၢင်းတႃဝၼ်းဢွၵ်ႇၵၢင်ၼၼ်ႉ မိူၼ်ၸိူင်ႉၼင်ႇ ဢိတ်ႇသရေးၵေႃႈ တင်း ၵမ်းၼႆႉ မိူၼ်ၸိူင်ႉၼင်ႇ ဢီႇရၢၼ်းၵေႃႈ ယႃႇပေၸွႆႈၸုမ်းႁႃးမၢတ်ႉ ယႃႇပေၸွႆႈႁိတ်ႉပူဝ်ႇလႃႉ ယႃႇပေၸွႆႈႁူႇတီႇ ယဝ်ႉၵေႃႈ ပိုတ်ႇၵၢၼ်ၵႃႉၶၢႆပၼ်ၼႆ ဢိတ်ႇသရေးၵေႃႈ ၸၢင်ႈၵႃႉၶၢႆတေႃႇတင်းဢီႇရၢၼ်းၼႆ ၼႂ်းပဝ်ႉမၢႆၶွင်ဢမေႇရိၵၢၼ်ႇၶဝ်ၼေႃႈ မၼ်းၵေႃႈပဵၼ်လႆႈၵေႃႈၼႃႇ။ ၵူၺ်းၵႃႈ ဢီႇရၢၼ်းထၢမ်ဝႃႈ ဝၼ်းလႂ်ဝၼ်းၼိုင်ႈ ပေႃးႁဝ်းႁဵတ်းလႆႈ ၶိူင်ႈလၢၵ်ႈၼၢၵ်ႈ ၼိဝ်းၶလီးယႃး ယဝ်ႉမိူဝ်ႈလႂ် ႁဝ်းတေထိုမ်ႈသႂ်ႇၼႂ်းမိူင်းဢိတ်ႇသရေးမိူဝ်ႈၼၼ်ႉၼႆ။ ၵႂၢမ်းၶေႃႈၼႆႉ မၼ်းပဵၼ်ၽူႈၼမ်းဢီႇရၢၼ်းၶဝ်လၢတ်ႈဝႆႉၶႃႈၼေႃႈ။ ဢိတ်ႇသရေးၵေႃႈ တွင်းဝႆႉတေႃႇထိုင်မိူဝ်ႈၼႆႉ။ ဢိတ်ႇသရေးၼႆႉတႄႉ မွင်းဝႃႈ ဢမေႇရိၵၢၼ်ႇဝႃႈ မၢင်ႇလႃႈ ပိုတ်ႇၾႆးၶဵဝ်ပၼ်ၼႃႇၼႆ ဢိတ်ႇသရေးၼႆႉ ၽွမ်ႉတေလႆႈမၢင်ႇၵမ်းလဵဝ်ၼႃႇ။ ၶူင်းသၢင်ႈၼိဝ်းၶလီးယႃးၶွင်ဢီႇရၢၼ်းၼၼ်ႉ ဢိတ်ႇသရေးမၼ်းၽွမ်ႉမၢင်ႇဢႃႈ။ ယွၼ်ႉပိူဝ်ႈသင်လႄႈ မၼ်းၽွမ်ႉမၢင်ႇ မၼ်းၵေႃႈႁူႉဝႃႈ မီးဢမေႇရိၵၢၼ်ႇယူႇတၢင်းလင်မၼ်းၶႃႈၼႃႇ။ ပေႃးမၼ်းၵေႃႈယုမ်ႇယမ်တူဝ်မၼ်းၼႃႇ မၼ်းၵေႃႈယုမ်ႇယမ်ဝႃႈ ဢမေႇရိၵၢၼ်ႇတေၸွႆႈမၼ်းၼႃႇၶႃႈၼေႃႈ။ ဢၼ်ၼၼ်ႉလႄႈ ယူႇတီႈတူဝ်ႇၼႄႇထရမ်ႉ ၵမ်းၼႆႉ ဢၼ်ပဵၼ်တူဝ်လဵၼ်ႈၸိူင်းမၼ်း ၶဝ်ႈမႃးထႅင်ႈၵေႃႉ မိူၼ်ၸိူင်ႉၶဝ်ဝႃႈ ၸဝ်ႈၸၢႆးသႃႇဢူႇၼႆႉၶႃႈၼေႃႈ၊ မိူၼ်ၸိူင်ႉ သႃႇဢူႇတီႇဢႃႇရေႇပီႇယႃးၶဝ်ၼႆႉ ၶဝ်ႈမႃးဝႆႉလႄႈၼႆႉ မႃးဢုပ်ႇဢီႇရၢၼ်း ဢီႇရၢၼ်းၼႆႉ ပေႃးသူၵိုတ်းလွင်ႈၼိဝ်းၶလီးယႃးသူၼႆႉ ပေႃးသူၵိုတ်းလွင်ႈၼိဝ်းၶလီးယႃးသူ ႁပ်ႉဢုပ်ႇ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ႁဝ်းသွင်မိူင်းၼႆႉ တေၵႃႉၶၢႆတေႃႇၵၼ် ႁဝ်းသွင်မိူင်းၼႆႉ တေလီၵၼ် ႁႂ်ႈသူၵိုတ်းၼႆႉ။ ပေႃးသူဢမ်ႇၵိုတ်းၼႆ ႁဝ်းယုမ်ႇယမ်ဝႃႈ ဢမေႇရိၵၢၼ်ႇၼၼ်ႉ တေပိုတ်ႇၾႆးၶဵဝ်ပၼ် ႁႂ်ႈဢိတ်ႇသရေးၼႆႉ ယိုဝ်းမိူင်းသူၼႆႉ။ ဢၼ်ၼႆႉပဵၼ်သႃႇဢူႇၶဝ်ႈမႃးၶႃႈၼႃႇ၊ သႃႇဢူႇၼႆႉ ၶဝ်ႈမႃးလၢတ်ႈဢီႇရၢၼ်းၼၼ်ႉၶႃႈၼေႃႈ၊ လွၵ်ႇၵေႃႈဝႃႈ ယွၵ်ႇၵေႃႈဝႃႈၼၼ်ႉၶႃႈၼႃႇ ၼႆတႄႉၼေႃႈ။ ၵမ်းၼႆႉ မိူဝ်ႈလဵဝ်ၼႆႉ ၼႂ်းမိူင်းတႃဝၼ်းဢွၵ်ႇ ၼႂ်းတႃဝၼ်းဢွၵ်ႇၵၢင်ၶဝ်ၼၼ်ႉၼႆႉ ဢၼ်ပဵၼ်မႁႃႇဢမ်းၼၢတ်ႈၼၼ်ႉ တေမီးယူႇသၢမ်မိူင်းၼႃႇ၊ မိူၼ်ၸိူင်ႉၼင်ႇ သႃႇဢူႇတီႇဢႃႇရေႇပီႇယႃး ယဝ်ႉၵေႃႈ တင်းဢီႇရၢၼ်း ယဝ်ႉၵေႃႈ ဢိတ်ႇသရေးၼႃႇ ၶဝ်သၢမ်မိူင်းၼႆႉ ၵူၺ်းၵႃႈ ဢၼ်မႅၼ်ႈၵၼ်ၼႆႉ မၼ်းပဵၼ်ဢီႇရၢၼ်းလႄႈတင်းသႃႇဢူႇၵေႃႈ မႅၼ်ႈၵၼ်၊ ၵမ်းၼႆႉ ဢိတ်ႇသရေးလႄႈဢီႇရၢၼ်းၵေႃႈ မႅၼ်ႈၵၼ်။ ၵမ်းၼႆႉ ပေႃးမႅၼ်ႈၵၼ်ၼႆ တၢင်းၽၢႆႇဢီႇရၢၼ်း သမ်ႉပၼ်ႁႅင်း ႁူႇတီႇ ဢၼ်ယူႇဝႆႉၼႂ်းမိူင်းယေႇမႅၼ်ႇ။ ၵမ်းၼႆႉ ဢၼ်ပဵၼ်သႃႇဢူႇ သမ်ႉၵႂႃႇပၼ်ႁႅင်းလူင်ပွင်ၸိုင်ႈယေႇမႅၼ်ႇ တေႃႇသူႈၸုမ်းႁူႇတီႇ ႁဵတ်းၼႆၶႃႈၼႃႇ။ မၼ်းတေသူၼ်ၵၼ်ၵႂႃႇသူၼ်ၵၼ်မႃး မၼ်းတွင်းဝႃႈ ဢူၺ်းလီၽႂ်ဢူၺ်းလီမၼ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ဢီႇရၢၼ်းတႄႉ ပၼ်ႁႅင်းႁူႇတီႇတဵမ်တီႈဢႃႉၼႃႇ ပၼ်ႁႅင်းႁူႇတီႇ။ ၵမ်းၼႆႉ သႃႇဢူႇသမ်ႉပၼ်ႁႅင်းလူင်ပွင်ၸိုင်ႈယေႇမႅၼ်ႇ။ ၵမ်းၼႆႉ ဢိတ်ႇသရေးၵေႃႈ သမ်ႉပၼ်ႁႅင်းလူင်ပွင်ၸိုင်ႈယေႇမႅၼ်ႇၼႃႇ။ ပွင်ႇဝႃႈ တီႈၼႆႈၼႆႉ ႁဵတ်းႁႂ်ႈသႃႇဢူႇၵေႃႈ ပၼ်ႁႅင်းလူင်ပွင်ၸိုင်ႈယေႇမႅၼ်ႇ၊ ဢိတ်ႇသရေးပၼ်ႁႅင်းလူင်ပွင်ၸိုင်ႈယေႇမႅၼ်ႇ။ ၵမ်းၼႆႉ ဢၼ်ပဵၼ်ၸုမ်းႁူႇတီႇၶဝ်ၼၼ်ႉသမ်ႉ ပဵၼ်ၽူႈၶဵၼ်ၵၼ်တင်းဢိတ်ႇသရေး။ ၵမ်းၼႆႉ မိူၼ်ၸိူင်ႉၼင်ႇ ႁူႇတီႇသမ်ႉ ဢဝ်တၢင်းၸွႆႈထႅမ်တီႈဢီႇရၢၼ်းၼႃႇ။ တွၼ်ႈၼႆႉ မၼ်းမႃးပဵၼ်ၽူႈၶဵၼ်ဢၼ်တီႈၼႆႈၶႃႈၼေႃႈ။ တွင်းဝႃႈ ဢၼ်ပဵၼ်တိၼ်ပဵၼ်မိုဝ်း ပဵၼ်ၶႅင်ႈပဵၼ်ၶႃ ပဵၼ်ႁူပဵၼ်တႃ တႃႇတေႁႄႉၵင်ႈပၼ်မိူင်းဢီႇရၢၼ်းၼၼ်ႉ မၼ်းမီးတူဝ်တႅၼ်းၶွင်မၼ်း မိူၼ်ၸိူင်ႉၼင်ႇ ႁိတ်ႉပူဝ်ႇလႃႉ ယူႇဝႆႉၼႂ်းမိူင်းလေႇပႃႇၼွၼ်ႇ ၸုမ်းၼိုင်ႈၼႆႉၵေႃႈ ႁႅင်းယႂ်ႇမိူၼ်ၵၼ်။ ၵမ်းၼႆႉ ႁႃးမၢတ်ႉၼႆႉ ၸမ်တေၵွႆဢႃႉၼႃႇ။ ႁႃးမၢတ်ႉၼႆႉ ယူႇဝႆႉၼႂ်းမိူင်းပႃႇလႅတ်ႉသတၢႆး။ ၵမ်းၼႆႉ ႁူႇတီႇသမ်ႉ ယူႇဝႆႉၼႂ်းမိူင်းယေႇမႅၼ်ႇ။ ဢၼ်ၼၼ်ႉပဵၼ်တူဝ်တႅၼ်းၶွင်ဢီႇရၢၼ်းၶႃႈၼေႃႈ။ ၵမ်းၼႆႉ ပေႃးဝႃႈ ဢိတ်ႇသရေးၼႆႉ ထုပ်ႉပႅတ်ႈသွင်ၵေႃႉသၢမ်ၵေႃႉၼႆႉ ၵွႆၵႂႃႇလႄႈ ဢမ်ႇပႆႇၵွႆၵေႃႈ ဢူၼ်ႈဢွၼ်ႇလူင်းၵႂႃႇၼႆၼႆႉ ဢီႇရၢၼ်းၼႆႉ တေလႆႈလုၵ်ႉၶိုၼ်ႈမႃး တႃတေႃႇတႃ ၽၼ်းတေႃႇၽၼ်း ၵေႃႉတေႃႇၵေႃႉ မၢင်ႇၵၼ်ၼၼ်ႉၵေႃႈ ဢူၺ်းလီၽႂ်ဢူၺ်းလီမၼ်း မႃးမၢင်ႇၵၼ်ၼႆ တေလႆႈထူပ်းၺႃးၵၼ်ၵမ်းသိုဝ်ႈၼၼ်ႉၶႃႈၼေႃႈ။ ဢိတ်ႇသရေးလႄႈတင်းဢီႇရၢၼ်းၼႃႇ ဢၼ်ၼၼ်ႉတႄႉ တေလႆႈပႂ်ႉတူၺ်း ဢမေႇရိၵၢၼ်ႇၼႆႉ တေပႆသဵၼ်ႈတၢင်းလႂ်။ ပေႃးဢမေႇရိၵၢၼ်ႇႁဵတ်းႁႂ်ႈ ဢီႇရၢၼ်း ၵိုတ်းလူၺ်ႈလွင်ႈၼိဝ်းၶလီးယႃးမၼ်းလႆႈၼႆၵေႃႈ ပွင်ႇဝႃႈ ဢိတ်ႇသရေးၵေႃႈ တေဢမ်ႇၸၢင်ႈၵႂႃႇယိုဝ်းၼႃႇ၊ ဢိတ်ႇသရေးၵေႃႈ တေဢမ်ႇၸၢင်ႈၵႂႃႇယိုဝ်းဢီႇရၢၼ်း။ ပဝ်ႉမၢႆၶွင်မၼ်းတႄႉ ပဝ်ႉမၢႆၶွင်ဢိတ်ႇသရေးတႄႉ မၼ်းတိုၼ်းၶႂ်ႈႁႂ်ႈ ဢမေႇရိၵၢၼ်ႇၼႆႉ ပိုတ်ႇၾႆးၶဵဝ်ၼၼ်ႉၶႃႈၼေႃႈ။ ယွၼ်ႉဝႃႈ ဢၼ်မၼ်းမႆႈၸႂ်တီႈသုတ်းၼႆႉ မၼ်းၵူဝ်ဢီႇရၢၼ်းမီးၼိဝ်းၶလီးယႃးၼႃႇ။ ဢီႇရၢၼ်းၼႆႉ ၼိုင်ႈၼႆႉ မၼ်းပဵၼ်မိူင်းယႂ်ႇၼေႃႈ၊ သွင်မႃး ႁႅင်းသိုၵ်းမၼ်းၵေႃႈ ၼပ်ႉလၢႆလၢၼ်ႉ ၼပ်ႉပဵၼ်ႁူဝ်လၢၼ်ႉမၼ်း။ ၵမ်းၼႆႉ ပေႃးမီးၼိဝ်းၶလီးယႃးထႅင်ႈၼႆ ဢိတ်ႇသရေးမၼ်းပဵၼ်မိူင်းလဵၵ်ႉၼႃႇ၊ ပိင်ႇၺႃႇလႆႈၼမ်ဢေႃႈ၊ ငိုၼ်းၶမ်းၵေႃႈၼမ်ဢေႃႈ၊ ၶိူင်ႈၵေႃႈၵၢင်ႈၶိုတ်းၵၢပ်ႈယူႇ။ ၵူၺ်းၵႃႈ ပေႃးၺႃးၼိဝ်းၶလီးယႃးၼႆတႄႉ မၼ်းတုမ်ႉတိူဝ်ႉၼႂ်းဝူင်းၵႂၢင်ႈၼၼ်ႉၶႃႈၼေႃႈ။ ပေႃးပဵၼ်မိူင်းလဵၵ်ႉ သမ်ႉၺႃးၼိဝ်းၶလီးယႃးၼႆတႄႉ မၼ်းၸၢင်ႈႁဵတ်းႁႂ်ႈမိူင်းမၼ်းၼႆႉ ၸူမ်ႁၢႆၵႂႃႇၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢိတ်ႇသရေးၼႆႉ မႆႈၸႂ်တူဝ်ၼႆႉၶႃႈ။ တႄႇဝႃႈ ႁဵတ်းလီၵေႃႈလႆႈ ယႃႇပေႁႂ်ႈဢမေႇရိၵၢၼ်ႇလႆႈ ယႃႇပေႁဵတ်းႁႂ်ႈဢမေႇရိၵၢၼ်ႇလႄႈ ဢီႇရၢၼ်းၼႆႉ တူၵ်းလူင်းၵၼ်လႆႈၼႃႇ။ ႁႂ်ႈတူဝ်ႇၼႄႇထရမ်ႉ ၸႂ်လမ်ႁႂ်ႈၵေႃႈ ပိုတ်ႇၾႆးၶဵဝ်ပၼ် ဢိတ်ႇသရေး ယိုဝ်းသႂ်ႇၶူင်းသၢင်ႈၼိဝ်းၶလီးယႃးၶွင်ဢီႇရၢၼ်း မိူဝ်ႈမၼ်းပႆႇတၼ်းယဝ်ႉၼႆႉၼႃႇၶႃႈၼေႃႈ။ ၼၼ်ႉၵေႃႈယဝ်ႉႁႃႉ ၼၼ်ႉၵေႃႈပႆႇယဝ်ႉႁႃႉၼႆ ပႆႇႁူႉၶႃႈၼေႃႈ။ မိူဝ်ႈလဵဝ်ၼႆႉ ၽႂ်ၵေႃႈဝႃႈ မၢင်ၵေႃႉၵေႃႈဝႃႈယဝ်ႉ မၢင်ၵေႃႉၵေႃႈဝႃႈပႆႇယဝ်ႉၼႆ။ ၵူၺ်းၵႃႈ ဢိတ်ႇသရေးၼႆႉ ယဝ်ႉၵေႃႈယဝ်ႉ ဢမ်ႇယဝ်ႉၵေႃႈယဝ်ႉ ဢိတ်ႇသရေးၼႆႉ ၶႂ်ႈထုပ်ႉပႅတ်ႈတၢင်းၵၼ်ၼႃႇ။ ၼႂ်းယိူင်းဢၢၼ်းၶွင်ဢိတ်ႇသရေး တႃႇတေမၢင်ႇဢီႇရၢၼ်းၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ယူႇတီႈဢမေႇရိၵၢၼ်ႇ တေပိုတ်ႇၾႆးၶဵဝ်ပၼ်မိူဝ်ႈလႂ်ၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ဢဝ်ငဝ်းလၢႆးၼွၵ်ႈမိူင်း မႃးတေႃႇတႆႇၶႆႈၼႄၵၼ်။ ယုမ်ႇယမ်ဝႃႈ ပီႈၼွင်ႉၶဝ် လၢႆလၢႆၵေႃႉၵေႃႈ တေသူၼ်ၸႂ်၊ လၢႆလၢႆၵေႃႉၵေႃႈ ဢမ်ႇသူၼ်ၸႂ်ၵေႃႈ တေမီးယူႇ။ ဢၼ်ၼၼ်ႉတႄႉ မၼ်းပဵၼ်သၽႃႇဝၶွင်ၵူၼ်းႁဝ်းၶႃႈၼေႃႈ။ ႁဝ်းၵျိူၵ်ႈၸိူင်ႉႁိုဝ် ႁဝ်းၵျိူၵ်ႈလၢႆးလႂ် ႁဝ်းၵျိူၵ်ႈမဵဝ်းႁိုဝ်ၼႆၵေႃႈ လိူၵ်ႈတူၺ်း လိူၵ်ႈထွမ်ႇ လိူၵ်ႈတိတ်းတၢမ်း လိူၵ်ႈပၼ်ႁႅင်းၵၼ်လႆႈၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ယိၼ်းၸူမ်းပီႈၼွင်ႉၶဝ် လၢႆၵေႃႉလၢႆၸဝ်ႈ တီႈပၼ်ႁႅင်းၵၼ်မႃး ၶၢဝ်းတၢင်းလၢႆပီ ယဝ်ႉၵေႃႈ ဢမ်ႇဝႃႈလီဢိၵ်ႇတင်းၸႃႉၵေႃႈ ပၼ်ႁႅင်းၵၼ်မႃး။ ယဝ်ႉၵေႃႈ ပၼ်ပၢႆးဝူၼ်ႉမႃး ပၼ်တၢင်းႁၼ်ထိုင်မႃး ပၼ်တၢင်းၶႆႈၸႂ်မႃး ယဝ်ႉၵေႃႈ တွၼ်ႈၶွင်ၽၢၵ်ႇမႃး ၸိူဝ်းၼႆႉၵေႃႈ ပဵၼ်ဢၼ်ယိၼ်းၸူမ်း ၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ဢဝ်လွင်ႈတၢင်း ယူႇၶရဵၼ်း ရတ်ႉသျႃး ႁူမ်ႈပႃးတင်း ဢီႇရၢၼ်း ယဝ်ႉၵေႃႈ ဢိတ်ႇသရေး ဢမေႇရိၵၢၼ်ႇ သႃႇဢူႇ ၼၼ်ႉလႄႈ ၸိူဝ်းၼႆႉၵေႃႈ မႃးတေႃႉတႆႇၶႆႈၼႄၵၼ်ၼႆ။ ဢၼ်ၼႆႉၵေႃႈ ဢၼ်တေမီးၶေႃႈယုပ်ႈယွမ်းၵေႃႈ တေပႃးမႃးယူႇတင်းၼမ်ၼႆ ယုမ်ႇယမ်ဝႃႈ ပီႈၼွင်ႉၶဝ်ၵေႃႈ တေဝူၼ်ႉပွင်ႇၸႂ်ပၼ်သေလႄႈ ပၼ်တၢင်းႁူႉတၢင်းႁၼ်မႃးထႅင်ႈယူႇၼႆၼၼ်ႉၵေႃႈ ၶႃႈၵေႃႈ ယိၼ်းၸူမ်းၶွပ်ႈၸႂ်ၼမ်ၵူႈၵေႃႉၶႃႈၼေႃႈ။ ဝၼ်းမိူဝ်ႈၼႆႉ ၶမ်ႈၶိုၼ်းၼႆႉၵေႃႈ တေယွၼ်းၶိုၼ်းလိုဝ်ႈတီႈၼႆႈ ၵဵဝ်ႇၵပ်းလွင်ႈၵၢၼ်မိူင်းတႃဝၼ်းဢွၵ်ႇၵၢင်လႄႈ ၵၢၼ်မိူင်းၵၢၼ်သိုၵ်း တၢင်းယူးရူပ်ႉၶဝ်ၼႆၶႃႈၼေႃႈ။ တၢင်ႇၶမ်ႈမႃး ပေႃးမီးတိုဝ်ႉတၢင်း မီးၶၢဝ်းယၢမ်း ႁဝ်းၶႃႈ ၸင်ႇၵွႆႈၶိုၼ်းႁူပ်ႉထူပ်းၺႃးၵၼ်ထႅင်ႈ ၵဵဝ်ႇၶွင်ႈၼႂ်းလွင်ႈပၢင်တိုၵ်း ၼႂ်းဢႃႇသီႇယၢၼ်ႇႁဝ်းၶႃႈ မိူၼ်ၸိူင်ႉၼင်ႇ ၵမ်ႇပူးတီးယႃးလႄႈ ထႆးၼႆႉ ဢၼ်ၼၼ်ႉတႄႉၵေႃႈ ႁဝ်းၶႃႈ ၸင်ႇၵွႆႈၶိုၼ်းမႃးထူပ်းၺႃးၵၼ်ထႅင်ႈ တၢင်ႇၶမ်ႈ ၼၼ်ႉမၼ်းၵေႃႈ မိူဝ်ႈၽုၵ်ႈၼႆၶႃႈၼေႃႈ။ မႂ်ႇသုင်ၵၼ် ၵူႈၵေႃႉၵူႈၸဝ်ႈ ၼွၼ်းလပ်းၽၼ်လီၵၼ်သေၵမ်းၼႆၶႃႈၼေႃႈ။ မႂ်ႇသုင်ၶႃႈ။